ၽူတ်ႇပူၼ်ႉ သတ်းတီႈသတ်းတူၼ်ၼေႃႈ။ ၸိူဝ်းငႄႈၵေႃႈ ႁႂ်ႈပေႃးငႄႈ၊ ၸိူဝ်းလီၵေႃႈ ႁႂ်ႈပေႃးလီ၊ ၸိူဝ်းလိူင်ႇၵေႃႈ ႁႂ်ႈပေႃးမီးလွင်ႈတၢင်းႁိုင်ငႄႈမႃး။ ၵူဝ်ၸိူင်ႉၼႆၵေႃႈ ဢၼ်ႁႂ်ႈလႆႈမႃးၽိတ်ႈပၢင်း သိၼ်ထမ်းၶူးဝႃးဝုၼ်းၸုမ်ႉႁဝ်း ႁပ်ႉဢဝ်ၽူၼ် ၽိူၼ်မွၵ်ႇငိုၼ်း ၽိူၼ်မွၵ်ႇၶမ်း ၽိူၼ်မွၵ်ႇၵႅဝ်ႈ ၽိူၼ်မွၵ်ႇၼေႃႇ ႁူဝ်ၸႂ်ႁဝ်း ၵူၼ်းဝၢၼ်ႈၵူၼ်းမိူင်း ၽိူၼ်မွၵ်ႇၼေႃႇ ႁူဝ်ၸႂ် ပီႈသၢင်သၵ်းၵူၼ်း တင်းမူတ်းတင်းသဵင်ႈၼႆႉ ၶူးဝႃးဝုၼ်းၸုမ်ႉႁဝ်း ဝႆႉ ၼႂ်းၵၢၼ်ၵရုၼႃႇ ႁၵ်ႉပႅင်းႁႅင်း ယၢမ်းၼိုင်ႈ ဝိၼႄးသတ်ႉတဝႃႇ 31 ၶူင်းသေလႄႈ ႁႂ်ႈလႆႈမိူဝ်းၽူတ်ႇၵူၼ်း ၽူတ်ႇၽီ ၽူတ်ႇၵူၼ်း ၽူတ်ႇသတ်းတိရိတ်ႉသၢၼ်ႇ တင်းမူတ်းတင်းသဵင်ႈၼႆႉ ႁႂ်ႈလႆႈပဵၼ်ၵူၼ်းယိင်းငႄႈ ႁႂ်ႈ ပိုတ်ႇပၼ်ၽၵ်းတူမိူင်းထမ်း မႁႃႇၼိပ်ႉပၢၼ်ႇ သေၵမ်းတီႈၶႃႈၶႃႈဢေႃႈ။ သႃႇထု သႃႇထု သႃႇထု။ ဢေႃႈ တုတိယမ်ႇပိ ၸင်ႇလႆႈမီးတင်းၶႃႈတပႄးၶဝ် တင်းတူဝ်သင်ႇၶႃႇ တင်းမူတ်းတင်းသဵင်ႈ သင်ႇၶႃႇၵုၼ်ႇတႆး တင်းမူတ်းတင်းသဵင်ႈ သင်ႇၶႃႇၼႂ်းၵုၼ်ႇၸမ်ႇပႃႇယႃႇ တင်းမူတ်းတင်းသဵင်ႈ တင်းတူဝ် ၶႃႈဝၢၼ်ႈၵူၼ်းမိူင်း တင်းတူဝ် ၽီသၢင်သတ်းၵူၼ်း တင်းမူတ်းတင်းသဵင်ႈသေလႄႈ မိူဝ်ႈတၼ်းဝၼ်းၼႆႉ မိူဝ်ႈတၼ်းဝၼ်းၼႆႉ ၵေႃႈလႆႈမီး ၼိမၢၼ်ႇလၽိတ်ႈပၢင်း သိၼ်ထမ်းဝုၼ်းၸုမ်ႉႁဝ်းလႄႈၼေႃႈ ၶဝ်ႈၵႂႃႇတီႈသၢင်ႇတၼ်း တီႈထမ်ႈလူင်မိူင်းၵႅတ်ႇၼႆႉ ၵေႃႈလႆႈပဵၼ်ဢထိထၢၼ်ႇ ဢွင်ႇထိုင်တီႈဢွတ်ႇတီႈပၢႆ ၵဵဝ်ႇတူဝ်လီငၢမ်းသေလႄႈ ၶိင်ႇၼႆႉယၢမ်းၼႆႉ လႆႈၶဝ်ႈပဵၼ်ယၢမ်းမီးမင်ႇၵလႃႇ တႃႇတေပူတ်းဝၢင်းဢထိထၢၼ်ႇသေလႄႈ ထိုင်ၶၢဝ်းယၢမ်းလီ ဢွၵ်ႇမိူဝ်းၶျွတ်ႈၽီၶျွတ်ႈၵူၼ်းယဝ်ႉ ၼႆၵေႃႈလႄႈ ႁဝ်းၶႃႈမီး ၽိူၼ်မွၵ်ႇငိုၼ်း ၽိူၼ်မွၵ်ႇၶမ်း ၽိူၼ်မွၵ်ႇသႅင် ၽိူၼ်မွၵ်ႇႁူဝ်ၸႂ်သေလႄႈ ႁူဝ်ၸႂ်မဵတ်ႉတႃႇႁႂ်ႈလႆႈ လႆႈမႃးၽိတ်ႈပၢင်း ၶူးဝႃးဝုၼ်းၸုမ်ႉႁဝ်း ႁႂ်ႈလႆႈမိူဝ်း ၽူတ်ႇၽီၽူတ်ႇၵူၼ်း ၶျွတ်ႈၽီၶျွတ်ႈၵူၼ်း ၼႆယၢမ်းၸိူင်ႉၼႆ ႁႂ်ႈလႆႈၶဝ်မီးၽိူၼ်ၼႆလႄႈ ၼိမၢၼ်ႇတၼၽိတ်ႈပၢင်း တုတိယမ်ႇပိ တီႈၶႃႈဢေႃႈ။ သႃႇထု သႃႇထု သႃႇထု။ သၢမ်ၶေႃႈ ၸိူင်ႉၼႆ တုတိယမ်ႇပိ တတိယမ်ႇပိ ၼႆၵေႃႈ လႆႈမႃး ၼိမၢၼ်ႇတၼၽိတ်ႈပၢင်း သိၼ်ထမ်းဝုၼ်းၸုမ်ႉႁဝ်း လႆႈႁပ်ႉဢဝ် ၽိူၼ်မွၵ်ႇငိုၼ်း မွၵ်ႇၶမ်း မွၵ်ႇသႅင် ၽိူၼ်မွၵ်ႇႁူဝ် မွၵ်ႇမႃးႁူဝ်ၸႂ်ႁဝ်းၶႃႈ ၽီသၢင်သတ်းၵူၼ်း တင်းမူတ်းတင်းသဵင်ႈၼႆႉ ၶူးဝႃးၵေႃႈမီး မဵတ်ႉတႃႇ ႁၵ်ႉပႅင်းႁႅင်းယႂ်ႇၼႂ်းဝိၼႄးသတ်ႉတဝႃႇ သတ်ႉတဝႃႇၽီသၢင်သတ်းၵူၼ်းၼႆႉၵေႃႈ မီးမဵတ်ႉတႃႇႁၵ်ႉပႅင်း ႁႅင်းယႂ်ႇတီႈၼိူဝ် ၶူးဝႃးဝုၼ်းၸုမ်ႉႁဝ်းၼႆႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်း ၶႃႈဝၢၼ်ႈၵူၼ်းမိူင်းၵေႃႈ ဢၢၼ်ႇႁူဝ်ပၢၵ်ႇႁူဝ်ၶူဝ်ႁဵင် ႁူဝ်မိုၼ်ႇႁူဝ်သႅၼ်မၼ်း ဢွၼ်ၵၼ်မႃး ပႂ်ႉႁပ်ႉၶူးဝႃးဝုၼ်းၸုမ်ႉႁဝ်းၼႆႉ ၶႂ်ႈႁၼ် ၶႂ်ႈဝႆႈ ၶႂ်ႈလူႇၶႂ်ႈတၢၼ်း ၶႂ်ႈလႆႈထွမ်ႇငိၼ်း ငိၼ်းထမ်းတြႃး ဝႃႈၸိူင်ႉၼႆလႄႈ ထိုင်ၶိင်ႇၶၢဝ်းယၢမ်း မီးမင်ႇၵလႃႇ ႁွတ်ႈ ၶိင်ႇၶၢဝ်းယၢမ်းဝေးလႃး ႁွတ်ႈၸုမ်ႇၵူႈတဵမ်တၼ်းယဝ်ႉ ဝႃႈၸိူင်ႉၼႆ ၶႅၼ်းတေႃႈ သိၼ်ထမ်းဝုၼ်းၸုမ်ႉႁဝ်း ပူတ်းဝၢင်း ဢထိထၢၼ်ႇသေလႄႈ ႁပ်ႉဢဝ် ၽိူၼ်မွၵ်ႇငိုၼ်း ၽိူၼ်မွၵ်ႇၶမ်း ၽိူၼ်မွၵ်ႇၵႅဝ်ႈ ၽိူၼ်မွၵ်ႇသႅင် ၽိူၼ်မွၵ်ႇႁူဝ်ၸႂ် ၶႃႈဝၢၼ်ႈၵူၼ်းမိူင်း ၽီသၢင်သတ်းၵူၼ်း တင်းမူတ်းသေယဝ်ႉ ႁႂ်ႈလႆႈမိူဝ်းၽူတ်ႇမိူဝ်းၶျွတ်ႈ ဝိၼႄးသတ်ႉတဝႃႇ တင်းမူတ်းတင်းသဵင်ႈ ႁႂ်ႈလႆႈ ပိုတ်ႇလႆႈ ၽၵ်းတူမိူင်းၶမ်း မႁႃႇၼိပ်ႉပၢၼ်ႇသေၵမ်း တီႈၶႃႈၶႃႈဢေႃႈ။ သႃႇထု သႃႇထု သႃႇထု။ ၵပ်းသေ ၵေႃႈမႃးႁွတ်ႈမႃးထိုင်ယဝ်ႉၶႃႈ ထိုင်မီးလွၵ်ႇမႆႉၼမ်ႉတိုၼ်း ၼမ်ႉတိုၼ်းၵမ်းသေ မႃးၼိမူၼ်းၶူးဝႃးၵေႃႈ ၵပ်းသေ ၵၢၼ်လူင်ၵေႃႈ ၶေႃႈထိုင်ယဝ်ႉၶႃႈ ထိုင်ဝေးလႃး ဢၶိင်ႇယၢမ်းလီ ၵမ်းလီယဝ်ႉၶႃႈ မီးလွၵ်ႇမႆႉၼမ်ႉတိုၼ်း မႃးၼိမူၼ်းမၼ်းတၼႃႇ ၶူးဝႃးၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉႁဝ်းမူတ်း ၽီသၢင်သတ်းၵူၼ်း လႆႈပူၼ်ႉၸၢၵ်ႇတုၵ်ႉ ပဵၼ်သုၵ်ႉ ပဵၼ်သုၵ်ႉၶႃႈ။ သႃႇ ထု သႃႇထု သႃႇထု။ ထိုင်ၶိင်ႇၶႃႈလႃႈ ယၢမ်းလီယဝ်ႉၶႃႈ ၶႃႈထိုင်မီး လွၵ်ႇမႆႉလမ်း တဵၼ်းငိုၼ်းတဵၼ်းၶမ်းသေ မႃးၼိမူၼ်းၶူးဝႃးၵေႃႈ ဢွၵ်ႇထမ်းၶႃႈ။ သႃႇ ထု သႃႇထု သႃႇထု။ သတ်းၵူၼ်း လႆႈပူၼ်ႉတုၵ်ႉ ထိုင်သုၵ်ႉသဵင်ႈသဵင်ႈၶႃႈ။ သႃႇ ထု သႃႇထု သႃႇထု။ သႃႇထု ဝၼ်းတႃႇ พระครูบาป้อบุญจุ่ม ญาณสังวโร สาธุ กับผมเขยกระทีป แล้วก็พร้อมด้วยลูกศิษย์ลูกหา ผู้ตี้ผู้ตาง ว่าเมืองไทย เมืองม่าน เมืองภูฏานก็ดี เมืองที่ไหนก็ดี ได้มาปางครูบาป้อวันนี้ เพื่อได้โปรดสัตว์ สรรพสิ่งทั้งหลายให้มันพ้นทุกข์